သုၵ်ႈမၢႆႁႃႈ ပိုၼ်းၵႅပ်ႈပလိၵ်ႈလူင် မေႃးလသုၵ်ႈ လႄႈ ၼမ်ႉတွၼ်းၽွၼ်းလီမၼ်း။ ပလိၵ်ႈလူင် မေႃးလသုၵ်ႈၼႆႉ ယၢမ်းမိူဝ်ႈၼင်ႇၼၼ် ၼႂ်းမိူင်းပႃႇရႃႇၼသီႇၼၼ်ႉ ပဵၼ်ပၢၼ်ၶုၼ်ပျႃႇမတၢတ်ႈ ဢုပ်ႉပိူင်ႇၽွင်းငမ်း ဝႃႈၼႆယဝ်ႉ။ မိူဝ်ႈယၢမ်းၼင်ႇၼၼ်ၼၼ်ႉ ၼေႃႇလွင်းၽြႃးႁဝ်းၼႆႉ လႆႈပဵၼ်ၼႂ်းၸိူဝ်ႉၶိူဝ်းၼူၵ်ႉယုင်းသေ ယူႇသဝ်းတီႈၼႂ်းထိူၼ်ႇႁိမဝၼ်ႇတႃႇ လွႆၼမ်ႉၼၢႆးၵုမ်ႇ တီႈဢၼ်ၵႆယၢၼ်ၵူၼ်းၼၼ်ႉ ဝႃႈၼႆယဝ်ႉ။ ၼေႃႇလွင်းၽြႃးႁဝ်း ၶုၼ်ၼူၵ်ႉယုင်းၼႆႉ ယၢမ်းမိူဝ်ႈတေဢွၵ်ႇႁႃၵိၼ် ၽွင်းၵၢင်ၼႂ်ၼၼ်ႉ လွတ်ႈၵႃႇထႃႇဝႃႈ ဢုတေတယံ ၸၵ်ႉၶုမ ဢေႇၵရႃႇၸႃႇ တေၵႂႃႇ ၵႃႇထႃႇပုၵ်ႈၼၼ်ႉသေယဝ်ႉ ၸင်ႇဢွၵ်ႇႁႃၵိၼ်ယဝ်ႉ။ ဢွၵ်ႇလႄႇႁႃၵိၼ် ဢိမ်ႇတွင်ႉဢိမ်ႇသႆႈလီငၢမ်း ထိုင်ယၢမ်းႁူဝ်ၶမ်ႈ ၽွင်းတေၶိုၼ်းၶဝ်ႈႁႃတီႈယူႇတီႈၼွၼ်းၼၼ်ႉ ဢလွင်းၶုၼ်ၼူၵ်ႉယုင်းႁဝ်း သမ်ႉၶိုၼ်းလွတ်ႈၵႃႇထႃႇဝႃႈ ဢပေႇတယံ ၸၵ်ႉၶုမ ဢေႇၵရႃႇၸႃႇ တေၵႂႃႇ ၵႃႇထႃႇပလိၵ်ႈၼၼ်ႉသေယဝ်ႉ ၸင်ႇၶိုၼ်းပွၵ်ႈမႃးႁႃတီႈယူႇတီႈၼွၼ်း ႁဵတ်းၼႆၵူႈဝၼ်း ၵူႈဝၼ်းၼႆယဝ်ႉ။ ၵွပ်ႈပိူဝ်ႈၼေႃႇလွင်းၽြႃးၶုၼ်ၼူၵ်ႉယုင်းႁဝ်း လွတ်ႈႁေႃးၵႃႇထႃႇၼင်ႇၼႆလႄႈ ၶုၼ်မိူင်းပႃႇရႃႇၼသီႇၶဝ် ၵူႈသိုပ်ႇၵူႈပၢၼ် ၵျၢမ်ႇၺွပ်းတီႉၵၢင်ဢဝ်ၼူၵ်ႉယုင်းၼႆႉ ၶၢဝ်းတၢင်းပီပွင်းမၼ်း 700 ပီၼၼ်ႉ ၶတ်းၸႂ်ၵျၢမ်ႇတီႉၺွပ်းဢဝ်တၢၼ်ႇႁိုဝ်သေတႃႉၵေႃႈ တိုၼ်းဢမ်ႇတီႉၺွပ်းလႆႈ ဝႃႈၼႆယဝ်ႉ။ ၵမ်းလိုၼ်းမႃး လႃႈထိူၼ်ႇ မူးသိူဝ်း ၸင်ႇဢဝ်ၼူၵ်ႉယုင်းမႄႈၼၼ်ႉမႃးၵၢင်ဢဝ်လႄႈ ၼေႃႇလွင်းၶုၼ်ၼူၵ်ႉယုင်းႁဝ်းၵေႃႈ ပေႃးလႆႈငိၼ်းသဵင်ႁွင်ႉၼူၵ်ႉယုင်းမႄႈၼၼ်ႉၼႆ ပဵၼ်ဢၼ်ၸပ်းၸႂ်ၼႃႇသေ လိုမ်းလွတ်ႈၵႃႇထႃႇၸဝ်ႈပႅတ်ႈလႄႈ ဝၼ်းၼၼ်ႉ ၸင်ႇလႆႈၵႂႃႇၽႃႇၶမ်ၶိုမ်း ဢၼ်လႃႈထိူၼ်ႇမူးသိူဝ်းၵၢင်ဝႆႉၼၼ်ႉသေ လႆႈၶၢမ်ႇမူးသိူဝ်းတီႉၺွပ်းၵႂႃႇၼၼ်ႉယဝ်ႉ။ ၵွပ်ႈၼႆလႄႈ ၼမ်ႉတွၼ်းၽွၼ်းလီမၼ်း မေႃးလသုၵ်ႈၼႆႉ ပေႃးႁဝ်းၵႆႉႁေႃး ၵႆႉလွတ်ႈ ၵႆႉလႆႈထွမ်ႇငိၼ်းဢဝ် ပေႃးၼႆၸိုင် ႁဝ်းၶႂ်ႈၵႂႃႇၶႂ်ႈပႆတၢင်းလႂ်ၵေႃႈ ပိူၼ်ႈဢမ်ႇႁၢမ်ႈတၢပ်ႈတၢင်းၵႂႃႇႁဝ်းလႆႈလႃးလႃး။ ဢမ်ႇသၢင်ႇထုၵ်ႇသေလႄႈ သမ်ႉဝႃႈလႆႈၺႃးပိူၼ်ႈတီႉၺွပ်းမတ်ႉသႂ်ႇၶွၵ်ႈသႂ်ႇထၢင်ႇဝႆႉၼႆၵေႃႈ ပေႃးႁဝ်းလွတ်ႈႁေႃးတိၵ်းတိၵ်း ပေႃးၼႆၸိုင် ႁူႉတေၸဵဝ်းဢွၵ်ႇပူၼ်ႉမူၼ်ႉလွတ်ႈတၢင်းၶၢၼ်ၸႂ်ၼၼ်ႉ ဢေႇၵၼ်ႇဢမ်ႇႁၢင်ႉ ဝႃႈၼင်ႇၼႆယဝ်ႉ။ ပလိၵ်ႈလူင် မေႃးလသုတ်ႉတပႃႇလိၸဝ်ႈ။ ပုရိန္ဒံ ပေႃးထိသမႃႇရေႇ နိပတံ မေႃးရယေႃးၼိယံ၊ ယေၼ သံဝိတရၵံ မႁႃႇသတ်ႉတံ ဝၼေႇ ၸလႃႇ၊ စိရသံ ဝႃႇယမန္တ ၽိၼေႇဝ သၵ်ႉၶိင်ႇသု ၵၼိတုံ၊ ဗျမ်ႇမမန္တန္တိ ဢၵ်ႉၶတံ ပရိတ်ႉတံ တံ ပၼႃႇမႁေ။ ဢုတေတယံ ၸၵ်ႉၶုမ ဢေႇၵရႃႇၸ ႁရိတ်ႉသဝၼ်ႇၼေႃး ပရဝိပၽႃႇသေႃး၊ တံ တံ ၼမသ်ႉသႃႇမိ ႁရိတ်ႉသဝၼ်ႇၼံ ပရဝိပၽႃႇသံ၊ တယသ်ႉသ ၵုတ်ႉတႃႇ ဝိႁႃႇရေမု တိဝသံ။ ယေ ဗျမ်ႇမၼႃႇ ဝေတၵု သဗ္ဗဓမ္မေ၊ တေ မေ နမေႃး တေၸ မံ ပရယန္တု။ နမတ္တု ပုတ်ႉထႃႇၼံ နမတ္တု ပေႃးထိယႃႇ၊ နမေႃး ဝိမုတ်ႉတႃႇၼံ နမေႃး ဝိမုတ်ႉတိယႃႇ၊ ဢိမံ သေႃး ပရိတ်ႉတံ ကတ်ႉတႂႃႇ မေႃးရေႃး ၸရတိ ဢေႇသၼႃႇ။ ဢပေႇတယံ ၸၵ်ႉၶုမ ဢေႇၵရႃႇၸ ႁရိတ်ႉသဝၼ်ႇၼေႃး ပရဝိပၽႃႇသေႃး၊ တံ တံ ၼမသ်ႉသႃႇမိ ႁရိတ်ႉသဝၼ်ႇၼံ ပရဝိပၽႃႇသံ၊ တယသ်ႉသ ၵုတ်ႉတႃႇ ဝိႁႃႇရေမု ရတိင်။ ယေ ဗျမ်ႇမၼႃႇ ဝေတၵု သဗ္ဗဓမ္မေ၊ တေ မေ နမေႃး တေၸ မံ ပရယန္တု။ နမတ္တု ပုတ်ႉထႃႇၼံ နမတ္တု ပေႃးထိယႃႇ၊ နမေႃး ဝိမုတ်ႉတႃႇၼံ နမေႃး ဝိမုတ်ႉတိယႃႇ၊ ဢိမံ သေႃး ပရိတ်ႉတံ ကတ်ႉတႂႃႇ မေႃးရေႃး ဝႃႇသမၵ်ႉၵပယိ။ မေႃးရသုတ်ႉတံ ၼိထိတံ။